ၸိုင်ပွတ်းဢွၼ်ႇ ဢၢႆႈၵႂၢႆးလႄႈ ဢၢႆႈမူၼ်ႇ။ သင်ဝႃႈ ပီႈၼွင်ႉၶဝ် တူၺ်းယဝ်ႉ ထုၵ်ႇၸႂ်မႅၼ်ႈၸႂ် ပေႃးၼႆ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ပၼ်သေၵမ်းၶႃႈ။ ဝၼ်းၶူဝ်ႇဝိတ်ႉ 19 ၼႆႉ ႁၢမ်းမိူၼ်ၼႆဝႆႉႁႃႉၼႆ မိူၼ်ၵူၼ်းတၢႆမူတ်းယဝ်ႉၼၼ်ႉမႃး ၵေႃႈလႆႈၶိုၼ်ႈၵႂႃႇတူၺ်းၵွၼ်ႇ။ ဢေႃႈ ယိၼ်းလီႁပ်ႉတွၼ်ႈ ပီႈၵႂၢႆးထိူၼ်ႇယူႇၶႃႈ။ မူႇမၢၼ်ႈၶူဝ်ႇဝိတ်ႉ 19 ႁပ်ႉတွၼ်ႈယူႇၶႃႈ။ တူၺ်းႁၢင်ႈၼၼ်ႉမႃး။ ႁႃးႁႃး ၸဝ်ႈၼႆႉသမ်ႉ တေပဵၼ်ၽူႈၸဵမ်တူဝ် မီးဢၢႆႈတဝ်ႇထဝ်ႈၼၼ်ႉၵွၼ်ႇၼေႃႈ။ သူသမ်ႉတေပဵၼ်ၵႂၢႆးထဝ်ႈ ဢၼ်ႁႃဢုပ်ႇၵုမ်ၼမ်ႉသႂ်ၼၼ်ႉၵွၼ်ႇၼေႃႈ။ ဢူဝ်းႁူဝ်း ၸႂ်ႈၽႅဝ်ဢိူဝ်ႈ မႆႉၼႆႉ လီႁၵ်ႉထူၼ်ႈယဝ်ႉဝႃႈ ဢၢႆႈမူၼ်ႇမူၼ်ႇတလွမ်ဢိူၺ်း။ ႁႃး ၸႂ်ႈတႄႉႁႃႉ ပေႃးၼၼ်ၵေႃႈ ယွၼ်းၵွတ်ႇၵၼ်ဢိတ်းၼေႃႈ။ မႃး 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 ယွၼ်းၵွတ်ႇဢိတ်းၵႂႃႇ။ ထွမ်ႇၼႃႈ ဢၢႆႈမူၼ်းတွမ်တွမ် တႃႇမႆႈၵႂႃႇဢဝ်။ မၼ်းလီၶႂ်ႈၶူဝ်ထူၼ်ႈယဝ်ႉဝႃႈ။ ဢဝ်မႃး။ ၶႂ်ႈၶူဝ် ၶႂ်ႈၶူဝ်။ ဢဝ် ဢဝ်မႃး။ ၶႂ်ႈၶူဝ် ၶႂ်ႈၶူဝ် ၶႂ်ႈၶူဝ်။ ၵႂႃႇၺွပ်းဢၢႆႈမူၼ်ႇတလွမ်ၼႆႉ မႃးပၼ်ၵဝ်လူး ၵဝ်တေၺွပ်းၼူတ်ႈပုမ်မၼ်းပႅတ်ႈတူၺ်းမႃး ဢၼ်ၼႆႉ ယုင်ႈတေႃးသႃႇတႄႉၼႆႉ။ ဢူဝ်း ၸုမ်းသူလီႁၵ်ႉထူၼ်ႈယဝ်ႉဝႃႈ။ ၸုမ်းသူၵူႈၵေႃႉ ႁၢင်ႈလီၵူႈၵေႃႉ တူဝ်ၼင်ႇဢၢႆႈၸၵ်းၺုၵ်ႉတႃႉ ႁၢင်ႈလီလူးၼႄႇ။ ၸိုင် ပိၼ်ႇသဵင်တႆး သုတ်းသဵင်ႈၵႂႃႇတီႈၼႆႈယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ဢွၼ်ႇၶႃႈၸၢႆးသေ ၶႅၼ်းတေႃႈ ၼိုင်ႈၵေႃႉၼိုင်ႈၵူတ်း ၼိုင်ႈၵေႃႉၼိုင်ႈလၢႆႉ ၼိုင်ႈၵေႃႉၼိုင်ႈသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်။